မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းသဝ် ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၽေးသၽႃႇဝလူမ်းၵတ်းလူင် တေၶဝ်ႈမိူင်းဢမေႇရိၵႃႇ ႁၢဝ်ႈႁႅင်း ၸၢင်ႈတိူဝ်ႉၶိူဝ်ႈၵူၼ်းဝၢၼ်ႈၵူၼ်းမိူင်း 200 လၢၼ်ႉပၢႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လူမ်းၵတ်းလူင် ဢၼ်မီးၸိုဝ်ႈဝႃႈ ၾရိူၼ်း ၼႆၼေႃႈ တေလႆႈဝႃႈပဵၼ်လူမ်းၵတ်း ဢၼ်ႁၢဝ်ႈႁႅင်းၼႃႇၼႆၼေႃႈ တေၶဝ်ႈမိူင်းဢမေႇရိၵႃႇ ၸၢင်ႈတိူဝ်ႉၶိူဝ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ 230 လၢၼ်ႉၵေႃႉ ဢၼ်ယူႇသၢင်ႈသဝ်းဝႆႉယူႇ လၢႆလၢႆပွတ်းတွၼ်ႈ တင်ႈတႄႇပွတ်းတွၼ်ႈတႂ်ႈ တေႃႇပေႃးထိုင်ပွတ်းဝၼ်းဢွၵ်ႇၼႆၶႃႈဢေႃႈ။ လုၵ်ႈလူမ်းၵတ်းလူင်ဢၼ်ၼႆႉ မၼ်းလီၵူဝ်ဝႆႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းတေမီးမူၺ်တူၵ်းလႄႈ ၾူၼ်ၼမ်ႉၶႅင် ဢၼ်ဝႃႈၼၼ်ႉၼႆၶႃႈဢေႃႈ။ ၾိင်ႈၾႃႉၼႆႉ တေၸၢင်ႈၵတ်းႁႅင်းထိုင် မၢႆးၼႃႇ 37 တေႃႇထိုင် 46 တီႇၵရီႇသႄႇလ်သီႇယတ်ႉၼႆၶႃႈ။ လၢႆးၸိုဝ်ႈၸႄႈမိူင်း ဢၼ်လူင်ပွင်ၸိုင်ႈၶဝ်ပိုၼ်ၽၢဝ်ႇ ပဵၼ်ငဝ်းလၢႆးၶိုၵ်ႉၶၵ်ႉ State of Emergency မိူဝ်ႈလဵဝ်ၼႆႉၵေႃႈ တေမီးယူႇတီႈဢေႇမၼ်းၶႃႈၼႃႇ 16 ၸႄႈမိူင်းၼႆၶႃႈဢေႃႈ။ တၢင်းပွတ်းတွၼ်ႈတႂ်ႈၶႃႈ မိူၼ်ၸိူင်ႉၼင်ႇတီႈ ထႅၵ်ႉသႅတ်ႉၶႃႈ လူၺ်ႇသီႇယႃးၼႃး မီႇသီႇသီႇပီႇ ဢႄႇလႃႇပီးမႃး ၵျေႃႇၵျီႇယႃး ၼွတ်ႉၶႄႇရူဝ်ႇလၢႆးၼႃး သဝ်ႉၶႄႇရူဝ်ႇလၢႆးၼႃး လႄႈၸိူဝ်းၼႆႉၶႃႈ။ တၢင်းပွတ်းတွၼ်ႈၵၢင် မိူၼ်ၸိူင်ႉၼင်ႇ ၶႅၼ်ႇထၵ်ႉၵီႇ ထႅၼ်ႇၼႅတ်ႉသီႇ မိတ်ႉသူႇရီႇ ၶႅၼ်ႇသၢတ်ႉ ဢႃႇၶၼ်ႇသေႃး လႄႈၸိူဝ်းၼႆႉဢေႃႈ။ တၢင်းပွတ်းဝၼ်းဢွၵ်ႇသမ်ႉ မိူၼ်ၸိူင်ႉၼင်ႇတီႈ ဢႅတ်ႉလႅၼ်ႇတိၵ်ႉ ၼိဝ်းယွၵ်ႉ ဝႃႇၵျီးၼီးယႃး မႄႇရီႇလႅၼ်ႇ ပႅၼ်ႇသီႇဝေးၼီးယႃး ၼိဝ်းၵျႃႇသီႇ ဝေႃႇသျိင်ႇတၼ်ႇ DC လႄႈၸိူဝ်းၼႆႉၶႃႈ။ ဢိင်ၼိူဝ်လူမ်းၵတ်းလူင်တေၶဝ်ႈ ႁဵတ်းၸိူင်ႉၼႆလႄႈ ၼႂ်းတၢင်းၾၢႆႇသၢႆၵၢၼ်မိၼ်ၼႆႉၵေႃႈ လႆႈယုၵ်ႉလိူၵ်ႈပႅတ်ႈၼေႃႈ ႁိူဝ်းမိၼ်ၶိုၼ်ႈလူင်းၼႆႉ 1400 လမ်းၼႆၶႃႈဢေႃႈ။ မိူဝ်ႈယဝ်ႉၵေႃႈ ၸၢင်ႈၽိူမ်ႉထႅင်ႈထိုင် 6000 လႄႈ လုၵ်ႉၵွၼ်ႇ မိူၼ်ၸိူင်ႉၼင်ႇဝႃႈ ႁိူဝ်းမိၼ်ၶိုၼ်ႈၶိုၼ်ႈလူင်းလူင်း ႁဵတ်းၸိူင်ႉၼႆၶႃႈၼႃႇ ၼႂ်းဝူင်ႈဝၢင်းၼႆႉၼႆၶႃႈ။ ႁူင်းႁဵၼ်းၼႂ်းမိူင်းယႂ်ႇ မိူၼ်ၸိူင်ႉၼင်ႇ ၶျီႇၵႃႇၵူဝ်ႇ လႄႈ တေႇမွႆႉ လႄႈၸိူဝ်းၼႆႉၵေႃႈ သင်ႇပိၵ်ႉၵၢၼ်ႁဵၼ်းၵၢၼ်သွၼ်ၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းၵတ်းႁႅင်းၼႃႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၵေႃႈ ပၼ်ၾၢင်ႉတိူၼ်ဝႃႈ ဢိင်ၼိူဝ်ပွၵ်ႈၵမ်းၼႆႉၼႆႉ မူၺ်တူၵ်းလၢႆလၢႆၵူၺ်း ဢမ်ႇၸႂ်ႈၼေႃႈ မၼ်းတေမီးပႃးၾူၼ်ၼမ်ႉၶႅင်။ ပေႃးပဵၼ်မိူင်းႁဝ်းတႄႉၵေႃႈ ၾူၼ်ၼႆႉတေပဵၼ်ၼမ်ႉလူင်းမႃး ဢမ်ႇၸႂ်ႈဢႃႈ။ ဢၼ်ၼႆႉသမ်ႉပဵၼ်ၼမ်ႉၶႅင် ၾူၼ်ၼမ်ႉၶႅင်ၶႃႈ။ မၼ်းၸၢင်ႈၶၢင်ႉၶမ်ဝႆႉတီႈၵိင်ႇမႆႉဝႃႈ သၢႆၾႆးဝႃႈ ၸိူဝ်းၼႆႉၵေႃႈ ၸၢင်ႈႁဵတ်းႁႂ်ႈၾႆးၾႃႉလပ်းမွတ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင်လႄႈ လပ်းမွတ်ႇလၢႆမိုဝ်ႉလၢႆဝၼ်း ႁဵတ်းၸိူင်ႉၼႆ လုၵ်ႉၵွၼ်ႇယဝ်ႉၼႆၶႃႈဢေႃႈ။ ၶႃႈလမ်းဝႃႈ မူၺ်တူၵ်းပွၵ်ႈၵမ်းၼႆႉၼႆႉ တေၸၢင်ႈၼႃထိုင် 8 ထိုင် 16 ၼိဝ်ႉၶႃႈ။ မွၵ်ႈ 20 ထိုင် 40 သႅၼ်ႇတီႇမႅတ်ႉၶႃႈဢေႃႈ။ မိူၼ်ၸိူင်ႉၼင်ႇတီႈၼႂ်း ဝေႃႇသျိင်ႇတၼ်ႇ DC ၼိဝ်းယွၵ်ႉ လႄႈ ပွတ်ႉသတၼ်ႇ လႄႈၸိူဝ်းၼႆႉၼႆၶႃႈ။ ဢၼ်လူမ်းၵတ်းလူင်တီႈၶဝ်ႈၼႂ်းပွၵ်ႈၵမ်းၼႆႉၵေႃႈ ပႃးတီႈၼိဝ်းယွၵ်ႉ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ဢိင်ၼိူဝ်လွင်ႈၼႆႉႁေၵေႃႈၼႆ မီးၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇသိုဝ်ႉတၢင်းၵိၼ်တၢင်းယွမ်ႉလႄႈ ဢဝ်လူဝ်ႇဝႆႉပေႇၸႂ်ပေႇၶေႃး ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၶႃႈ ဢွၼ်ၵၼ်ၵႂႃႇတီႈၵၢတ်ႇၼေႃႈ လၢႆလၢႆတီႈလၢႆလၢႆတၢင်း ၸွမ်းၼင်ႇၼႂ်းပိုၼ်ႉတီႈဢၼ်လူင်ပွင်ၸိုင်ႈၶဝ်မႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႆႉၼၼ်ႉၶႃႈၼႃႇ။ ပိူၼ်ႈၵေႃႈဢွၼ်ၵၼ်ၵႂႃႇသိုဝ်ႉဝႆႉ ၼိူဝ်ႉဝႃႈ ပႃဝႃႈ ၼူမ်းဝႃႈ ၼမ်ႉဝႃႈ ထိတ်ႉသျူႉ ၸေႈၶႃႈၼေႃႈ ဢႃႇႁႃႇရ တၢင်းၵိၼ်ႁႅင်ႈ တၢင်းၵိၼ်ဢၼ်ဝႆႉလႆႈႁိုင် မၢၵ်ႇမႆႉမၢၵ်ႇတွၵ်ႇဝႃႈ သင်ဝႃႈ ၸိူင်ႉၼႆ တင်းၼမ်တင်းလၢႆၼႆၶႃႈဢေႃႈ။ မၢင်ပိုၼ်ႉတီႈၼႆႉၵေႃႈ တၢင်းၵိၼ်တၢင်းယမ်ႉၼႆႉ သမ်ႉပေႃးဢမ်ႇၶႂ်ႈၵိုတ်းဢီႈသင်ယဝ်ႉ ႁဵတ်းၸိူင်ႉၼႆ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆဢေႃႈ။ လႆႈငိၼ်းဝႃႈ ဢၼ်မူၺ်တူၵ်းတေတူၵ်းပွၵ်ႈၵမ်းၼႆႉၼႆႉ ႁၢဝ်ႈႁႅင်းၼႃႇ ႁၢဝ်ႈႁႅင်းတႄႉတႄႉဝႃႈဝႃႈၼႆၶႃႈဝႃႈၼႃႇ ပီႈၼွင်ႉၶႃႈ။ လွင်ႈတၢင်းမၼ်းတေပဵၼ်ႁိုဝ်ၼႆတႄႉၵေႃႈ တေမႃးၶႆႈၼႄၶႃႈၼေႃႈ။ သုၼ်ႇတူဝ်ၶႃႈ သၢႆမွၵ်ႇႁွမ်ၵေႃႈ မိူဝ်ႈဝႃးၼႆႉၵေႃႈ လႆႈၵႂႃႇသိုဝ်ႉမႃးဝႆႉယဝ်ႉၼႆၶႃႈၼေႃႈ တၢင်းၵိၼ်တၢင်းယမ်ႉၶႃႈ။ ဝူၼ်ႉဝႃႈတေ ပေႃးၵိၼ်လႆႈယူႇတႃႇၼိုင်ႈဝူင်ႈႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ၶမ်ႈမႃးၵေႃႈ တေႁဵတ်းဝႆႉပႃး တၢင်းၵိၼ်တီႈဢၼ်မၼ်းဝႆႉလႆႈလၢႆလၢႆဝၼ်း ႁဵတ်းၸိူင်ႉၼႆ။ ဢၼ်မႆႈၸႂ်မိူဝ်ႈလဵဝ်တႄႉၵေႃႈ ၵူဝ်ၾႆးၾႃႉမွတ်ႇၶႃႈၼေႃႈ။ ပေႃးဝႃႈၾႆးၾႃႉလပ်းမွတ်ႇၼႆတႄႉၵေႃႈ မၼ်းတေႁဵတ်းႁႂ်ႈ ဢမ်ႇၸၢင်ႈၸႂ်ႉၾႆးၾႃႉႁင် ႁဵတ်းၸိူင်ႉၼႆလႆႈၼႆၶႃႈၼႃႇ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။